ၶႃႈ တီႈပွႆးတူၼ်ႈႁေႃလူမ်းၼႆႉၶႃႈၼေႃႈ တီႈၵျွင်းထုင်ႉၵွင်းမုၵ်ႉၶႃႈ။ ၵမ်းႁဝ်းၵႂႃႇတူၺ်းၶႃႈၼေႃႈ ဝႃႈၼႂ်းပွႆးမီးဢီႈသင်ၽွင်ႈၶႃႈ။ ဝၼ်းတီႈႁဝ်းမႃးထၢႆႇၼႆႉ ပဵၼ်ဝၼ်းထီႉ 20 မၵရႃၶူမ်း 2024 ပဵၼ်ပွႆးတူၼ်ႈႁေႃလူမ်းၶိုၼ်းထီႉသွင် ၸတ်းႁဵတ်း 3 ဝၼ်းၶႃႈ။ ပွႆးတူၼ်ႈႁေႃလူမ်း ဝတ်ႉထုင်ႉၵွင်းမူး မိူင်းမႄႈႁွင်ႈသွၼ် ပဵၼ်ပွႆးတႆး တီႈၽူႈယႂ်ႇၵူၼ်းလူင် လႄႈ ၵူၼ်းၼႂ်းဝၢၼ်ႈ လႆႈၸွႆႈၵၼ် သိုပ်ႇၸၼ်ၽိင်ႈထုင်း ပွႆးၼႆႉဝႆႉ ႁႂ်ႈလုၵ်ႈလၢၼ် ဢမ်ႇလိုမ်းပွႆးတႆး တီႈၸိူဝ်ႉၶိူဝ်းႁဝ်း လႆႈႁဵတ်းသၢင်ႈမႃးၼႆၶႃႈ။ ၼႂ်းပၢင်ပွႆး မီးလၢႆၸိူဝ်ႉလၢႆမဵဝ်း လီၸေႃႇလီမူၼ်ႈ မီးၶႅင်ႇဝေးထီး ၽူႈႁွင်ႉၵႂၢမ်း တၵ်းၶႆႇၽႃႈၶျူၵ်ႉ ၵဵမ်းပိင်းၵူဝ်း ပိုၵပွင် ၶူဝ်းၶွင်ၶၢႆ တၢင်းၵိၼ်တၢင်းယႅမ်ႉ လႄႈ မီးတင်း မူၵ်ႇၼမ်ႉမူၵ်ႇသၢႆး ပၼ်ႁဝ်းမႃးသူးတွင်း တီႈၵွင်းမူးၶမ်း ႁဵတ်းသၢင်ႈပႃႇရမီႇၶႃႈ။ ဢေႃႈၶႃႈ ယၢမ်းလဵဝ်ႁဝ်းၵေႃႈ တေၵႂႃႇလူႇမွၵ်ႇၼႆၶႃႈဢေႃႈ။ လႄႈၵေႃႈ တေယၢတ်ႇၼမ်ႉၸွမ်းၶႃႈ။ တူၼ်ႈႁေႃလူမ်း ဝတ်ႉထုင်ႉၵွင်းမူး တေဢမ်ႇပေႃးမိူၼ်တီႈၼႂ်းမိူင်းတႆးၶႃႈ။ တေမိူၼ်ၵျွင်းၽြႃး ၶၢဝ်းယၢမ်းၵၢင်ၶမ်ႈ ဝုၼ်ၸဝ်ႈတေၶိုၼ်ႈၵႂႃႇၼင်ႈႁေႃးတြႃး မီးၵူၼ်းမႃးထွမ်ႇ ႁပ်ႉသိၼ်ႁပ်ႉၽွၼ်း။ ႁဝ်းၵႂႃႇထွမ်ႇတူၺ်း လုင်းသွၼ်းၶႆႈၼႄ ပိုၼ်းတူၼ်ႈႁေႃလူမ်းၶႃႈ ဝႃႈမီးတၢင်းပဵၼ်မႃးၸိူင်ႉႁိုဝ်ၶႃႈ။ ၶိုဝ်းၶမ်းဝႃႈ ပွႆးတူၼ်ႈႁေႃလူမ်းၼၼ်ႉ ၶိုဝ်းပရဝတ်ႉတႄႉတႄႉၵေႃႈ ၶိုဝ်းပရဝတ်ႉၶွင်ၸဝ်ႈၸၢႆးသိတ်ႉထတ်ႉထ တီႈၽြႃးၸဝ်ႈသုထေႃးထၼၼၼ်ႉၼေႃႈ။ ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇၵႂႃႇ ၼိမိတ်ႉႁၼ် ႁၼ်ဢၼ်ၼၼ်ႉၼႃႇၼေႃႈ၊ ၵူၼ်းပဵၼ်ႁေ ၵႂႃႇႁၼ်ၵူၼ်းထဝ်ႈႁေ ႁၼ်ၵူၼ်းတၢႆႁေ ၵႂႃႇႁၼ်ရႁၼ်းတႃႇ ထၢမ်ၵၼ် ဢၼ်ၵူၼ်းတီႈၵႂႃႇၸွမ်းၸဝ်ႈၼၼ်ႉၼႃႇ ၸဝ်ႈၸၢႆးသိတ်ႉထတ်ႉထၼၼ်ႉၼႃႇ ဝႃႈႁဝ်းၸွင်ႇႁဝ်းလႆႈ တေပဵၼ်ၸိူင်ႉၼႆၵူႈၵေႃႉႁႃႉၼႆ ႁဝ်းၵေႃႈတေဢမ်ႇပူၼ်ႉလႆႈ တေလႆႈဝူၼ်ႉၼႆၵူႈၵေႃႉဢႃႈ။ တေထဝ်ႈ တေပဵၼ် တေတၢႆ ဝူၼ်ႉၼႆ။ ၵေႃႈ ၸဝ်ႈၸၢႆးသိတ်ႉထတ်ႉထ သမ်ႉၶႂ်ႈ မိူဝ်ႈဝူၼ်ႉၼၼ်ႉ ၶႂ်ႈဢွၵ်ႇၵႂႃႇပူၼ်ႉ၊ ပေႃးဢွၵ်ႇၵႂႃႇပူၼ်ႉယဝ်ႉ ၵေႃႈပဵၼ်ပေႃႈ ၸိုဝ်ႈဝႃႈ ၸဝ်ႈသုထေႃးထၼၼၼ်ႉၼႃႇ ၵူဝ်ပေႃႈ ၵူဝ်လုၵ်ႈၵႂႃႇပူၼ်ႉ လႄႈႁႂ်ႈပဵၼ်ႁေႃလူမ်း ဢၼ်ႁေႃသၢမ်လူတူႇ လူတူႇၽူၼ် လူတူႇၼၢဝ် လူတူႇႁွၼ်ႉ ၸွမ်းသၢမ်ဢုတု ပေႃးၵႂၢမ်းတႆးၵေႃႈ ႁေႃသၢမ်ဢုတု ဢုတုၵတ်း ဢုတုမႆႈ ဢုတုၶိင်ႇၽူၼ်။ ၶွင်ႁဝ်းၶႃႈတီႈႁဵတ်းၼႆႉ ပဵၼ်ဢုတုၵတ်း ၶိင်ႇၵတ်း ႁၼ်ၼေႃႈ ပဵၼ်ႁေႃသၢမ်လူတူႇၼႆႉ။ ဢၼ်ၼၼ်ႉၵေႃႈ ၶိုဝ်းပဵၼ် ၼႂ်းပရဝတ်ႉၶွင်ၽြႃးပဵၼ်ၸဝ်ႈ။ လႄႈ မိူင်းတႆးႁဝ်းတင်းလၢႆ။